ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆ တီႈၼႂ်းၶွင်ႇယူႇထုပ်ႉၶၢဝ်ႇ ၸၢႆးဢူးၵူႈပႃႈဝႆႉလႄႈ ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆ တီႈၼႂ်းၾဵတ်ႉပုၵ်ႉ ၽဵတ်ႉသူၼ်ႇတူဝ်ၶၢဝ်ႇ ၸၢႆးဢူးၵူႈပႃႈဝႆႉ တင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးထူပ်းၵၼ်တင်းၶၢဝ်ႇ ၸၢႆးၵျေႃႇဢူးထႅင်ႈၼႆၶႃႈၼႃႇ။ မႃးထူပ်းၵၼ်တင်းတီႈၼႂ်းၶၵ်ႉတွၼ်ႈၼႆႉလႄႈ ပေႃးၼႆၸိုင် ၼႂ်းၶၵ်ႉတွၼ်ႈ တီႈဢၼ်မီးႁူဝ်ၶေႃႈဝႃႈ ၶတ်းၸႂ်ယူႇသေတႃႉ ဢမ်ႇမၢၵ်ႈမီးၼႆၶႃႈ။ ႁဝ်းၶႃႈၶတ်းၸႂ်ယူႇ တႄႇဝႃႈႁဝ်းၶႃႈဢမ်ႇမၢၵ်ႈမီးၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၵူၼ်းသွင်ၵေႃႉ တေဢဝ်မႃးႁဵတ်းပိူင်တႅၵ်ႈမၼ်းသေ လၢတ်ႈၼႄပိုၼ်ၽႄႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၼႄၽႅၼ်ၵႂႃႇတူၺ်းၸွမ်းၵၼ်ၼႆၶႃႈၼႃႇ။ ၼႂ်းၼႆႉၵေႃႈ တေဝႃႈဝႆႉၸိူင်ႉၼင်ႇႁိုဝ်လႃႇ ပေႃးၼႆၸိုင်ၼႆ မီးၼင်ႇဝၼ်းၼိုင်ႈၶႃႈ လုင်းၵေႃႉၼိုင်ႈၼႆၶႃႈၼႃႇ။ ဢေႃႈၶႃႈ ပိူင်တႅၵ်ႈမၼ်းပဵၼ်ၶႃႈပီႈၼွင်ႉၶဝ်ၼႆၶႃႈၼေႃႈ။ ပိူင်တႅၵ်ႈၸမ်ၸမ်ၶႃႈ ဢေႃႈၶႃႈ ပီႈၼွင်ႉၶဝ် ၶႃႈပႆၵႂႃႇၸွမ်းတၢင်းၼႃႇၼႃႇ ၵႂႃႇႁၼ်ပီႈၼွင်ႉၶဝ် ယင်းတိုၵ်ႉၼင်ႈငဝ်သေ ဝူၼ်ႉၵႂၢင်ႈယူႇၼႆၶႃႈၼေႃႈ။ ၶႃႈလႆႈၶိုၼ်းၶဝ်ႈႁိုမ်ၸမ်ၵႂႃႇတီႈႁိမ်းပီႈၼွင်ႉၶဝ်သေ ၵႂႃႇထၢမ်ဝႃႈ ပဵၼ်ႁိုဝ်ပဵၼ်ႁႃၽွင်ႈ ဝူၼ်ႉၵႂၢင်ႈလွင်ႈသင် ၵႂၢင်ႈၸႂ်လွင်ႈသင် ၸၢင်ႈၵႂႃႇၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပိူင်တႅၵ်ႈမၼ်းၶႃႈၼႃႇ။ ယဝ်ႉၵေႃႈ ပီႈၼွင်ႉၶဝ်သမ်ႉ တေၶိုၼ်းတိုၵ်းတွပ်ႇၶႃႈမႃးဝႃႈ ၶႃႈႁဵတ်းၵၢၼ် ၶႃႈၶတ်းၸႂ်ယူႇ ဝၼ်းတေႃႇဝၼ်းမိူဝ်ႈၼႆႉၼႆႉ ၶႃႈဢမ်ႇဢွင်ႇမၢၼ် ၶႃႈဢမ်ႇမၢၵ်ႈမီးၶႃႈၼႆၶႃႈၼႃႇ။ ၶႃႈၶတ်းၸႂ်မႃးပဵၼ် ၼႂ်းၶၢဝ်းတၢင်း 10 ပီၼႆၶႃႈၼႃႇ။ ၶတ်းၸႂ်မႃး ၼႂ်းၶၢဝ်းတၢင်း 10 ပီ တေႃႇဝၼ်းမိူဝ်ႈၼႆႉ ၶႃႈဢမ်ႇဢွင်ႇမၢၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သမ်ႉမီးၸိူင်ႉႁိုဝ်ၽွင်ႈလႃႇၼႆ ၶႃႈၶိုၼ်းလၢတ်ႈဝႃႈ သူသမ်ႉၶႂ်ႈဢွင်ႇမၢၼ်ယူႇႁႃႉၼႆ ၶႃႈၶိုၼ်းထၢမ်ပီႈၼွင်ႉၶဝ်ၶႃႈ။ ပီႈၼွင်ႉၶဝ်သမ်ႉ ၶႂ်ႈဢွင်ႇမၢၼ်ယူႇၶႃႈႁႃႉၼႆၶႃႈ။ ပီႈၼွင်ႉၶဝ်ၵေႃႈ တေၶိုၼ်းတွပ်ႇဝႃႈ သူၵေႃႈၼႆၶႃႈၼႃႇ မၼ်းၵေႃႈ ပီႈႁဝ်းၵေႃႈၼႆၶႃႈ ၵူၼ်းၵူႈၵေႃႉ တိုၼ်းၶႂ်ႈဢွင်ႇမၢၼ်ယဝ်ႉၶႃႈ ၽႂ်လႃႇ တီႈဢမ်ႇၶႂ်ႈဢွင်ႇမၢၼ်ၼႆၶႃႈၼႃႇ။ ဢေႃႈ ၸႂ်ႈယဝ်ႉၼႆၶႃႈၼေႃႈ။ ၶႃႈတေၶိုၼ်းဝႃႈ ဢေႃႈ ၸႂ်ႈယဝ်ႉၼႆ သင်ၸိူဝ်ႉဝႃႈ သူၵူႈၵေႃႉ ၶႂ်ႈမၢၵ်ႈမီးၶႃႈ ၶႂ်ႈဢွင်ႇမၢၼ် ၵူၺ်းၵႃႈ မိူဝ်ႈလဵဝ် ၵူႈၵေႃႉသမ်ႉ ႁဵတ်းသၢင်ႈဝႆႉၼႃႈၵၢၼ်ဢီႈသင်ၶႃႈလႃႇၼႆၶႃႈၼေႃႈ။ ၶႃႈတေၶိုၼ်းတွင်ႈထၢမ်ၵႂႃႇၸိူင်ႉၼၼ်။ ဢၼ်ၼႆႉ ဢဝ်ပိူင်တႅၵ်ႈၶႃႈလႄႈ ပီႈၼွင်ႉၶဝ်ၶႃႈ။ ၼႂ်းလိၵ်ႈတႄႉၵေႃႈ တေတႅမ်ႈဝႆႉ လုင်းလႄႈလၢၼ်ၶဝ် တေတႅမ်ႈဝႆႉၸိူင်ႉၼႆ။ ပီႈၼွင်ႉၶဝ်သမ်ႉ တေၶိုၼ်းတွပ်ႇဝႃႈ မိူဝ်ႈလဵဝ်တႄႉၵေႃႈၼႆႉ ၶႃႈႁဵတ်းသၢင်ႈဝႆႉၼႃႈၵၢၼ် တီႈၼႂ်းႁူင်းၵၢၼ်ဢၼ်ၼိုင်ႈၶႃႈဢေႃႈ။ ၶႃႈႁဵတ်းသၢင်ႈမႃး ၼႂ်းၶၢဝ်းတၢင်း 10 ပီပၢႆယဝ်ႉ ၶႃႈဢမ်ႇဢွင်ႇမၢၼ်ၶႃႈ။ ၶႃႈၵေႃႈ ၶတ်းၸႂ်ႁဵတ်းသၢင်ႈမႃးယူႇ ၶၢဝ်းတၢင်းပဵၼ် 10 ပီပၢႆ ၶႃႈဢမ်ႇဢွင်ႇမၢၼ်လႆႈၶႃႈၼႆၶႃႈၼေႃႈ။ ၶႃႈတေၶိုၼ်းထၢမ်ၵႂႃႇဝႃႈ ပေႃးၼၼ်ၼႆ ၶိုၼ်းဝူၼ်ႉတူၺ်းၼၼ်ႉၼႃႇၼေႃႈ ႁဝ်းၶႃႈႁဵတ်းၵၢၼ်ၼႆႉ ႁဵတ်းပိူဝ်ႈတႃႇၽႂ်။ ပီႈၼွင်ႉၶဝ်တေၶိုၼ်းတွပ်ႇဝႃႈ ႁဝ်းၶႃႈႁဵတ်းၼႂ်းၼႃႈၵၢၼ် ၼႂ်းႁူင်းၵၢၼ်ၼႆႉၼႆႉ ႁဝ်းၶႃႈၵူႈၵေႃႉၵေႃႈ ႁဝ်းၶႃႈၵေႃႈႁဵတ်းတွၼ်ႈတႃႇႁူင်းၵၢၼ်ဝႆႉ။ ၵွပ်ႈၼႆ ႁဝ်းၶႃႈၶိုၼ်းဝူၼ်ႉတူၺ်းၶႃႈ။ ပေႃးၼၼ်ၼႆ သူၶဝ်ႁဵတ်းတွၼ်ႈတႃႇႁူင်းၵၢၼ် ဢမ်ႇၸႂ်ႈၶႃႈႁႃႉ။ သူသမ်ႉတေႁဵတ်းႁိုဝ်မၢၵ်ႈမီးလႃႇ။ သူၶတ်းၸႂ်ၵႂႃႇၵေႃႈ မၼ်းဢမ်ႇမၢၵ်ႈမီးလႆႈလူး။ ယွၼ်ႉပိူဝ်ႈဢီႈသင်လႃႇ ပေႃးၼႆၸိုင် ယွၼ်ႉပိူဝ်ႈဝႃႈ သူၽုၵ်ႇပၼ်တူၼ်ႈမႆႉ တွၼ်ႈတႃႇ ပေႃႈလဵင်ႉမႄႈလဵင်ႉသူၶႃႈဢေႃႈ။ ဢူဝ်ႇၶေႇ ပွင်ႇဝႃႈ သူႁဵတ်းပၼ်ၵူၼ်း သူႁဵတ်းပၼ်ႁူင်းၵၢၼ်လႆႈ ႁူင်းၵၢၼ်တေမၢၵ်ႈမီးဝႆႉ သူဢမ်ႇမၢၵ်ႈမီးလႆႈၶႃႈ။ ဢၼ်ၼႆႉတေမီးဝႆႉၸိူင်ႉၼႆ။ ယဝ်ႉၵေႃႈၼႆ တေၶိုၼ်းမႃး ဢၼ်ၼႆႉထႅင်ႈလႃႇ ပေႃးၼႆၸိုင်ၼႆ လၢၼ်ၸၢႆးသမ်ႉႁဵတ်းတႃႇ မိူၼ်ၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈဢမ်ႇႁဵတ်းတွၼ်ႈတႃႇတူဝ်ၸဝ်ႈၵဝ်ႇမၢၵ်ႈမီး တႄႇဝႃႈ ႁဝ်းၶႃႈႁဵတ်းတွၼ်ႈတႃႇ ပေႃႈလဵင်ႉမႄႈလဵင်ႉႁဝ်းၶႃႈ မၢၵ်ႈမီးၵူၺ်းၼႆၶႃႈၼေႃႈ။ ယဝ်ႉၵေႃႈၼႆ ၶိုၼ်းမႃးထႅင်ႈဢၼ်တီႈဝႃႈ ယဝ်ႉၵေႃႈၼႆ ပီႈၼွင်ႉၶဝ်ႁဵတ်းၵၢၼ် 1 ၸူဝ်ႈမူင်းၼႆႉ လႆႈငိုၼ်းၵႃႈႁိုဝ်လႃႇၼႆၶႃႈၼေႃႈ။ ယူႇတီႈပီႈၼွင်ႉၶဝ်ၼပ်ႉသွၼ်ႇလႆႈ 1 ဝၼ်း 300 ၼႆၵေႃႈ 1 ဝၼ်းၼႆႉ ႁဝ်းတေႁဵတ်း မၢင်ၵေႃႉတေႁဵတ်း 8 ၸူဝ်ႈမူင်း မၢင်ၵေႃႉတေႁဵတ်း 10 ၸူဝ်ႈမူင်း မၼ်းၽဵၼ်ႈၽဵၼ်ႈၵၼ်။ ဢၼ်ၼႆႉတႄႉၵေႃႈ တေတႅမ်ႈဝႆႉပိူင်တၢႆဝႃႈ 1500 ၼႆႉတႄႉ ႁဝ်းတေၼပ်ႉသွၼ်ႇငိုၼ်းမၢၼ်ႈၵၼ်ၼႃႇ။ ငိုၼ်းထႆးတႄႉၵေႃႈ ဢမ်ႇပႆႇၼပ်ႉဝႃႈၼေႃႈ ႁဝ်းဢမ်ႇပေႃးၶႅၼ်ႇငိုၼ်းထႆးၼႆၵၼ်ၼႃႇ။ ဢေႃႈၶႃႈ ဢၼ်ၼႆႉၼႆႉ ႁဝ်းၶႃႈတေလႆႈ 1500 ၼႆၶႃႈၼႃႇ။ ပေႃးဝႃႈႁဵတ်း 1 ၸူဝ်ႈမူင်းလႆႈ 1500 ၶႃႈ။ ၼႂ်း 1 ဝၼ်းၼႆႉၼႆႉၼေႃႈ လၢႆၸူဝ်ႈမူင်းၼႆႉၼေႃႈ ၼႂ်း 1 ဝၼ်းၼႆႉၼႆႉ ၶိုၼ်းထၢမ်ဝႃႈ ပီႈၼွင်ႉၶဝ်ႁဵတ်းၵၢၼ်လၢႆၸူဝ်ႈမူင်းၶႃႈ မၢင်ၵေႃႉၵေႃႈ 8 ၸူဝ်ႈမူင်း မၢင်ၵေႃႉၵေႃႈ 10 ၸူဝ်ႈမူင်းၼႆၶႃႈၼႃႇ။ ဢေႃႈ သင်လၢၼ်ၸၢႆးၶႂ်ႈလႆႈငိုၼ်း 30000 ပေႃးၼႆၸိုင်ၼႆႉ လၢၼ်ၸၢႆးတေလႆႈႁဵတ်းၵၢၼ် 20 ၸူဝ်ႈမူင်းၶႃႈ။ ပေႃးဝႃႈ 1 ဝၼ်းၼႆႉ လၢၼ်ၸၢႆးၶႂ်ႈလႆႈငိုၼ်း 30000 ၼၼ်ႉၵေႃႈ သင်ၸိူဝ်ႉဝႃႈ ၼႂ်း 1 ဝၼ်းၼႆႉ ပီႈၼွင်ႉၶဝ်ၶႂ်ႈလႆႈ 1 ဝၼ်း 30000 ပေႃးၼႆၸိုင်ၼႆႉ တေလႆႈႁဵတ်းၵၢၼ် 20 ၸူဝ်ႈမူင်းၶႃႈဢေႃႈ။ ဢေႃႈၶႃႈ ပေႃးၸိူင်ႉၼႆယဝ်ႉၼႆႉ ႁဝ်းၶႃႈၶိုၼ်းမႃးဝူၼ်ႉတူၺ်း ဢၼ်တီႈႁဝ်းၶႃႈႁဵတ်းၵၢၼ် 20 ၸူဝ်ႈမူင်းၼႆႉၶႃႈၼႃႇ ပဵၼ်သင်လႄႈ ပိူၼ်ႈသမ်ႉႁဵတ်း 1 ၸူဝ်ႈမူင်းၵူၺ်း ပေႃးလႆႈ 30000 ၸိူင်ႉၼင်ႇတီႈႁဝ်းႁဵတ်း 20 ၸူဝ်ႈမူင်းယဝ်ႉလႃႇၼႆ ပီႈၼွင်ႉၶဝ်လိုမ်းဝူၼ်ႉယဝ်ႉၶႃႈႁႃႉၼႆၶႃႈၼေႃႈ။ ဢူဝ်ႇၶေႇ တေဝႃႈၸိူင်ႉၼႆ ယဝ်ႉၵေႃႈ တေၶိုၼ်းၵႂႃႇၸိူင်ႉႁိုဝ်ၽွင်ႈလႃႇ ပေႃးၼႆၸိုင်ၼႆႉ လၢၼ်ၵေႃႈဝူၼ်ႉဝူၼ်ႉယူႇၼႆၼေႃႈ။ လၢၼ်ၼေႃႈ လၢၼ်မၼ်းၵေႃႈတေပဵၼ်ပီႈၼွင်ႉၶဝ် ပီႈၼွင်ႉၶဝ်ၵေႃႈတေၶိုၼ်းဝူၼ်ႉဝူၼ်ႉၼႃႇၼႃႇ ဝူၼ်ႉယူႇဝႃႈ တီႈမႂ်း ႁဵတ်းသင်ႁဝ်းၼႆႉ ႁဵတ်း 20 ၸူဝ်ႈမူင်း တေလႆႈ 30000 ၼႆ ပိူၼ်ႈဢမ်ႇႁဵတ်း 1 ၸူဝ်ႈမူင်းၼႆ ပိူၼ်ႈပေႃးလႆႈ 30000 ၼေႃႈ ပိူၼ်ႈႁဵတ်းၵၢၼ်ဢီႈသင်ဢေႈ ၸႃႉၵႂႃႇၸိူင်ႉၼႆၼၼ်ႉၼႃႇ။ ယဝ်ႉၵေႃႈၼႆႉ လုင်းၶႃႈၵေႃႈ တေၶိုၼ်းမီးသိုပ်ႇလၢတ်ႈၵႂႃႇထႅင်ႈဝႃႈ ၸႂ်ႈယဝ်ႉၼႆၶႃႈၼႃႇ ၶတ်းၸႂ်ၵၢၼ်ယူႇၵေႃႈ ဢမ်ႇမၢၵ်ႈမီးလႆႈ ၵၢၼ်ႁဵတ်း လၢၼ်ႁဵတ်းၵၢၼ် 20 မူင်းသေလႆႈၼၼ်ႉ မၢင်ၵေႃႉႁဵတ်း 1 ၸူဝ်ႈမူင်းၵူၺ်းၵေႃႈ လႆႈယဝ်ႉၼႆၶႃႈ။ ပီႈၼွင်ႉၶဝ်ႁဵတ်းၵၢၼ် 20 ၸူဝ်ႈမူင်းၼၼ်ႉ မၢင်ၵေႃႉႁဵတ်း 1 ၸူဝ်ႈမူင်းၵူၺ်းၵေႃႈ လႆႈယဝ်ႉၼႆၶႃႈ။ ပီႈၼွင်ႉၶဝ် လိုမ်းဝူၼ်ႉယဝ်ႉၶႃႈႁႃႉ ၼႆၶႃႈၼေႃႈ။ မိူဝ်ႈၵီႈၼႆႉၵေႃႈ ၶႃႈလၢတ်ႈၵႂႃႇယဝ်ႉ။ ယဝ်ႉၵေႃႈၼႆ ႁဝ်းၶႃႈႁဵတ်းၵၢၼ်ၼႆၶႃႈ ၶတ်းၸႂ်ၵၢၼ်ၵူၺ်း ဢမ်ႇမၢၵ်ႈမီးလႆႈၶႃႈၼႆၶႃႈ။ ႁဝ်းၶႃႈၼႂ်း 1 ဝၼ်း 1 ဝၼ်းၼႆႉ ႁဵတ်းၵၢၼ်ယူႇ ၶတ်းၸႂ်ၵၢၼ်ယူႇ တႄႇဝႃႈ ႁဝ်းၶႃႈဢမ်ႇမၢၵ်ႈမီးလႆႈၶႃႈ။ မၢႆထီႉၼိုင်ႈ ႁဝ်းၶႃႈတေလႆႈလိူၵ်ႈထုၵ်ႇတီႈၶႃႈဢေႃႈ။ ၼႃႈၵၢၼ်တီႈႁဝ်းၶႃႈႁဵတ်းယူႇၼၼ်ႉ တေလႆႈလိူၵ်ႈထုၵ်ႇဢွင်ႈတီႈမၼ်းၶႃႈ။ ၼႃႈၵၢၼ်ဢၼ်တီႈႁဝ်းႁဵတ်းၼၼ်ႉ ပဵၼ်ၼႃႈၵၢၼ် တွၼ်ႈတႃႇတူဝ်ၸဝ်ႈၵဝ်ႇတေမၢၵ်ႈမီးႁႃႉ၊ တွၼ်ႈတႃႇပိူၼ်ႈတေမၢၵ်ႈမီးႁႃႉ၊ ႁဝ်းၶႃႈတေလႆႈလိူၵ်ႈႁႂ်ႈပေႃးထုၵ်ႇတီႈမၼ်း။ မၢႆထီႉသွင် ႁဝ်းၶႃႈတေလႆႈမီးပၢႆးပိင်ႇၺႃႇ ပိုၼ်ႉႁူႉၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈပေႃးတေဢွင်ႇမၢၼ်လႄႈ မၢၵ်ႈမီးၸွမ်းလူၺ်ႈ ၼႃႈၵၢၼ်တီႈႁဝ်းႁဵတ်းဝႆႉၼႆႉၼႆ ႁဝ်းၶႃႈတေလႆႈႁူႉၶႃႈ။ ဢၼ်ၼႆႉၼႆႉ ႁဝ်းၶႃႈပႆႇၵႂႃႇတၢင်းၼႃႈသေ တေၶိုၼ်းမႃးၵပ်းသိုပ်ႇပၼ်ၼႃႈၵၢၼ်သတ်ႉသတ်ႉမေႃးၼႆႉၼႃႇ။ သတ်ႉသတ်ႉမေႃးၼႆႉတႄႉၵေႃႈ တေပဵၼ်ၼႃႈၵၢၼ်သုၼ်ႇတူဝ်ၸဝ်ႈၵဝ်ႇၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈလဵပ်ႈႁဵၼ်း ႁူႉႁူဝ်ယွႆႈမၼ်း ပေႃးၼႆၸိုင်ၼႆ တေလႆႈၶဝ်ႈမႃးလဵပ်ႈႁဵၼ်းလူၺ်ႈၶႃႈ။ တေလႆႈၽုၺ်ႇတၢင်း တႄႇလီႇၵရႅမ်ႇသေ ၶဝ်ႈမႃးလဵပ်ႈႁဵၼ်း တေႁူႉလီဝႃႈ ပဵၼ်ၼႃႈၵၢၼ်တူဝ်ၸဝ်ႈၵဝ်ႇၶႃႈ။ ႁဝ်းၶႃႈႁဵတ်းပၼ်တွၼ်ႈတႃႇတူဝ်ၸဝ်ႈၵဝ်ႇ မၢၵ်ႈမီးၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ၸဝ်ႈၵဝ်ႇပႆႇမီးပိုၼ်ႉႁူႉ ပၢႆးႁၼ် ပိင်ႇၺႃႇ တၢင်းၵတ်ႉတၢင်းၶႅၼ်ႇ တၢင်းလူင်ႉလႅၼ်ႇသင်ၵေႃႈၼႆ မီးႁူဝ်ၼႃႈတီႈၵတ်ႉၶႅၼ်ႇ တီႈလူင်ႉလႅၼ်ႇၶဝ် တေမႃးပိုၼ်ၽႄႈသွၼ်ပၼ်ယူႇၼႆၶႃႈၼေႃႈ။ ဢေႃႈၶႃႈ မၢႆထီႉသၢမ်ၼႆႉ ႁဝ်းၶႃႈတေလႆႈႁဵတ်းၸွမ်းလွၵ်းၽႅၼ်ၵၢၼ်ၶႃႈဢေႃႈ။ ၼင်ႇႁိုဝ်ႁဝ်းၶႃႈ တေဢွင်ႇမၢၼ်ၼႂ်းၼႃႈၵၢၼ်ဢၼ်တီႈႁဝ်းၶႃႈႁဵတ်းၼႆႉ တေလႆႈမီးလွၵ်းၽႅၼ်ၵၢၼ်ဢီႈသင်၊ တေလႆႈမီးပိင်ႇၺႃႇဢီႈသင် ၸႃႉၵႂႃႇၸိူဝ်းၼႆႉၼႆႉ။ မၢႆထီႉၼိုင်ႈ လိူၵ်ႈႁႂ်ႈထုၵ်ႇတီႈၶႃႈ။ မၢႆထီႉသွင် ပိင်ႇၺႃႇ မၢႆထီႉသၢမ် လွၵ်းၽႅၼ်ၵၢၼ်ၶႃႈ။ ႁဝ်းၶႃႈတေလႆႈႁဵတ်းၸွမ်းလွၵ်းၽႅၼ်ၵၢၼ်ၼႆၶႃႈၼေႃႈ။ ယဝ်ႉၵေႃႈၼႆ ႁဝ်းၶိုၼ်းမႃးထတ်းထွင်တူၺ်း မိူၼ်ၸိူင်ႉၼင်ႇ လုင်းႁဝ်းၶႃႈလၢတ်ႈၵႂႃႇၼႆႉၶႃႈၼေႃႈ၊ မိူၼ်ၸိူင်ႉၼင်ႇ ၶႃႈလၢတ်ႈၵႂႃႇၼႆႉၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၶိုၼ်းထတ်းထွင်တူၺ်းဝႃႈ ႁဝ်းၶတ်းၸႂ်ၵၢၼ်ၵူၺ်း ပႆႇလႆႈ၊ ၼင်ႇႁိုဝ်တေလိူၵ်ႈထုၵ်ႇ တေလႆႈႁဵတ်းႁိုဝ်ၼႆၶႃႈ။ ၼင်ႇႁိုဝ်တေလိူၵ်ႈထုၵ်ႇ ၼႃႈၵၢၼ်ၼၼ်ႉ တေလႆႈႁဵတ်းႁိုဝ်ၼႆ ႁဝ်းၶႃႈတေလႆႈမီးပၢႆးဝူၼ်ႉ ဝူၼ်ႉဢေႃႈ။ ၼင်ႇႁိုဝ်တေမၢၵ်ႈမီး လူဝ်ႇမီးပၢႆးဝူၼ်ႉၼင်ႇႁိုဝ်ၼႆ ႁဝ်းၶႃႈတေလႆႈထတ်းထွင်။ ၼင်ႇႁိုဝ်တေၶဝ်ႈၸွမ်းလွၵ်းၽႅၼ်ၵၢၼ် ဢၼ်ႁဝ်းလူဝ်ႇၶတ်းၸႂ်ႁဵတ်းသၢင်ႈ တႃႇဢွင်ႇမၢၼ် တႃႇမၢၵ်ႈမီးၵႂႃႇမိူဝ်းၼႃႈၼၼ်ႉ ႁဝ်းၶႃႈတေလႆႈထတ်းသၢင် တေလႆႈမူၼ်ႉမႄး တေလႆႈၸတ်းပွင်ၶိူင်ႈသၢင်ႈၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၼႃႈၵၢၼ်ယႂ်ႇတၢၼ်ႇႁိုဝ်ၵေႃႈယဝ်ႉၶႃႈ၊ 1 လိူၼ်ၼႆႉ မီးလၢႆးလႆႈၵႃႈႁိုဝ်ၵေႃႈယဝ်ႉၶႃႈ။ သင်ၸိူဝ်ႉဝႃႈ တႅၼ်းတီႈႁဝ်းၶႃႈတေႁႃငိုၼ်း တႅၼ်းတီႈႁဝ်းၶႃႈတေၶတ်းၸႂ်ႁႃငိုၼ်းၼၼ်ႉၶႃႈၼႃႇ ထုၵ်ႇလီႁဵတ်းႁိုဝ်ၼႆၶႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈပဵၼ်ၼႃႈၵၢၼ်မီးလၢႆးလႆႈၵႃႈၼႆႉၵႃႈၼႆႉ တႅၼ်းတီႈႁဝ်းၶႃႈတေႁႃငိုၼ်းဢၼ်ၼၼ်ႉ ႁဝ်းထုၵ်ႇလီဝူၼ်ႉဝႃႈ ႁဝ်းတေလီ တေႁဵတ်းႁိုဝ်ႁႂ်ႈပေႃးလႆႈၼႆၶႃႈၼေႃႈ။ ယဝ်ႉၵေႃႈမီးထႅင်ႈဝႃႈ ဢၼ်လႂ်မီးတိုဝ်ႉတၢင်းၼမ်ၼႆၶႃႈဢေႃႈ။ လိူၵ်ႈထုၵ်ႇတီႈၼႆႉ လီတိူဝ်းယဝ်ႉၼႆၶႃႈ။ ဢၼ်လႂ်မီးတိုဝ်ႉတၢင်းၼမ်ၶႃႈ ပီႈၼွင်ႉၶဝ်ဝူၼ်ႉလႆႈၶႃႈ။ ၼႃႈၵၢၼ်လၢႆးလိူၼ်လၢႆးဝၼ်းၶႃႈၼႃႇ ဢမ်ႇမီးတိုဝ်ႉတၢင်းၼမ်ၶႃႈ။ ၼႃႈၵၢၼ်လူင်ပွင်ၸိုင်ႈ ဢမ်ႇမီးတိုဝ်ႉတၢင်းၼမ်ၶႃႈ။ ၼႃႈၵၢၼ်သတ်ႉသတ်ႉမေႃး ဢၼ်ၼၼ်ႉတႄႉၵေႃႈ မီးတိုဝ်ႉတၢင်းၼမ်တႄႉတႄႉၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မႃးႁဵတ်းသၢင်ႈၼႂ်းၼႃႈၵၢၼ်သတ်ႉသတ်ႉမေႃးၼႆႉ တေလႆႈပႅတ်ႇၶေႃႈၼႆၼေႃႈ။ ပႅတ်ႇၶေႃႈၼၼ်ႉတႄႉၵေႃႈၼႆ ၶႃႈၵေႃႈ ယၢမ်ႈပိုၼ်ၽႄႈၼႄၵႂႃႇယဝ်ႉၶႃႈ။ ၸွင်ႇပီႈၼွင်ႉၶဝ်တေတွင်းႁႃႉ ဢမ်ႇတွင်းတႄႉၵေႃႈ ဢမ်ႇႁူႉၼႆၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ပီႈၼွင်ႉၶဝ်ၶိုၼ်းၵႂႃႇႁႃတူၺ်းလႆႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈႁဵတ်းၼႃႈၵၢၼ်သတ်ႉသတ်ႉမေႃး တေမီးသင် ယဝ်ႉၵေႃႈၼႆ ၼႃႈၵၢၼ်ၵွင်ႉသၢၼ် ၼႃႈၵၢၼ်ၼႂ်းမၢၵ်ႇၵတိင်ႇ ဢၼ်ဝႃႈၼႆႉၼႆ ၶႂ်ႈပိုၼ်ၽႄႈၼႄၵႂႃႇထႅင်ႈဢိတ်းၼိုင်ႈဝႃႈ သင်ၸိူဝ်ႉဝႃႈ ဢမ်ႇမီးသီးသိၼ်းမူႉၼႆၶႃႈ။ သီးသိၼ်းမူႉ ဢၼ်ဝႃႈၼႆႉ ၵႂၢမ်းတႆးၵေႃႈ ၶႃႈၵေႃႈဢမ်ႇႁူႉဝႃႈ မၼ်းပွင်ႇၸိူင်ႉႁိုဝ်ၼၼ်ႉၼႃႇ။ ပွင်ႇဝႃႈ ၵၢၼ်ၵႃႉၶၢႆၼၼ်ႉၼႃႇၼေႃႈ။ သင်ၸိူဝ်ႉဢမ်ႇမီးဢၼ်ၶၢႆ ဢၼ်သိုဝ်ႉၼႆ မၼ်းဢမ်ႇၸၢင်ႈဢဝ်ၵႃႈလႂ်မႃးပၼ်ငိုၼ်းၶႃႈ။ ပေႃးဝႃႈ ၼႂ်းမၢၵ်ႇၵတိင်ႇ ဢၼ်ၸႅတ်ႈဢၼ်ၸၢင်ႇမၼ်းၼႆၵေႃႈ မၼ်းၵေႃႈမီး၊ ဢၼ်ၸႅတ်ႈၵေႃႈမီး ဢၼ်ဢမ်ႇၸႅတ်ႈၵေႃႈမီး။ မိူၼ်ၸိူင်ႉၼင်ႇ ပုင်ႇတႅမ်ႈမၼ်း တေႁဵတ်းဢႅပ်ႉပလီႇၶေးသျိၼ်းၼႆၶႃႈ၊ ဢႅပ်ႉပလီႇၶေးသျိၼ်းၶႃႈ တေမီးၵူၼ်းမႃးလူင်းတိုၼ်းၶႃႈ၊ 1 လိူၼ်တေမီးလၢႆးလႆႈၵႃႈၼႆႉၵႃႈၼႆႉၼႆ မၼ်းဢမ်ႇလႆႈၶႃႈလူး။ မၼ်းတေလႆႈၵႂႃႇႁွင်ႉၵူၼ်းမႃး ပေႃးၶဝ်မႃးလူင်းၵႃႈၼႆႉ မၼ်းဢမ်ႇတေလႆႈၵႃႈၼႆႉ တေၶိုၼ်းဢဝ်ပိူဝ်ႇသဵၼ်ႇမၼ်းၶိုၼ်းပၼ်ၶိုၼ်း။ သင်ၸိူဝ်ႉဝႃႈ ငိုၼ်းဢၼ်တီႈၶဝ်မီးၼမ်ယဝ်ႉ ပေႃးၼႆၸိုင်ၼႆ ပိူၼ်ႈတေပၢႆႈပႅတ်ႈပီႈၼွင်ႉၶဝ်ဢႃႈ၊ ပိူၼ်ႈတေပၢႆႈပႅတ်ႈၼေႃႈ ပိူၼ်ႈယူႇဢႃႈ။ ၶူင်းၵၢၼ်မၼ်းၵေႃႈဢမ်ႇမီးၶႃႈ၊ ၶဝ်ႈၸွမ်းပၵ်းပိူင်ဢႃႈ ၶဝ်ႈၸွမ်းပၵ်းပိူင်ၵေႃႈ ႁဝ်းၵေႃႈဢမ်ႇႁူႉ။ ဢၼ်ၼႆႉ ၶႄႈမၼ်းပဵၼ်ဢႅပ်ႉပလီႇၶေးသျိၼ်းဝႆႉ၊ ဢႅပ်ႉပလီႇၶေးသျိၼ်းၼႆၵေႃႈ မၢင်ဢၼ်တႄႉ တေၶဝ်ႈၸွမ်းပၵ်းပိူင် မၢင်ၵေႃႈဢမ်ႇပႆႇမီး။ ဢၼ်တီႈဝႃႈတေႁဵတ်းၶႃႈ တမ်ႈပႆႇႁဵတ်းဢႅပ်ႉပလီႇၶေးသျိၼ်းမၼ်း ႁဝ်းၶႃႈပေႃးလႆႈလူင်းတိုၼ်းဢဝ်ၶႃႈ။ ဢၼ်ၼႆႉၵေႃႈ ပႆႇထုၵ်ႇမႅၼ်ႈဢဝ်ၶႃႈၼႃႇ။ ယဝ်ႉၵေႃႈ သမ်ႉတေႁဵတ်းႁိုဝ် မီးလၢႆးလႆႈၼိူဝ်မၼ်းၼႆ ႁဝ်းၶႃႈတေလႆႈလဵပ်ႈႁဵၼ်းၶႃႈ။ ပဵၼ်ဢႅပ်ႉပလီႇၶေးသျိၼ်းသေတႃႉၵေႃႈ ႁဝ်းၶႃႈထုၵ်ႇလီလဵပ်ႈႁဵၼ်းယူႇဝႃႈ ႁဝ်းၶႃႈတေႁဵတ်းႁိုဝ် မီးလၢႆးလႆႈၼိူဝ်မၼ်းၶႃႈ။ ဢႅပ်ႉပလီႇၶေးသျိၼ်းၼႆႉ ႁဝ်းၶႃႈႁဵတ်းၸိူင်ႉႁိုဝ် တေလႆႈၸိူင်ႉႁိုဝ် ႁဝ်းၵေႃႈတေလႆႈတူၺ်း ပဵၼ်ၵၢၼ်ႁႃၵူၼ်းႁႃႉ ဢၼ်ၼၼ်ႉၵေႃႈ ပဵၼ်ၵၢၼ်မိူၼ်ၸိူင်ႉၼင်ႇ ပိူၼ်ႈဢဝ်ငိုၼ်းမႃးသႂ်ႇၼႂ်းပၢၼ်ႇၼႆၵေႃႈ လႆႈငိုၼ်းၶီႈငိုၼ်းထုၼ်းမၼ်းၸိူင်ႉၼၼ်ႁႃႉ။ ပေႃးဝႃႈပဵၼ်ငိုၼ်းၶီႈငိုၼ်းထုၼ်း တႃႇတေလႆႈတေႃႇၸူဝ်ႈလႆႈၵေႃႈ မၼ်းၵေႃႈဢမ်ႇပဵၼ်လႆႈ။ ၵွပ်ႈၼႆ ႁဝ်းၶႃႈ ထုၵ်ႇလီထတ်းထွင်လီလီ။ ဢီႈသင်ၵေႃႈယဝ်ႉ ၵွၼ်ႇတီႈႁဝ်းၶႃႈ တေလူင်းမိုဝ်းႁဵတ်းသၢင်ႈၼၼ်ႉ ထတ်းထွင် ႁႂ်ႈပေႃးႁူႉငဝ်ႈငႃႇလၵ်းထၢၼ် သၢၵ်ႈသေႇမၼ်းၶႃႈ။ မိူၼ်ၸိူင်ႉပိူၼ်ႈဝႃႈ မီးဝႂ်လပ်ႉလွင်း ဢၼ်ၼၼ်ႉဢၼ်ၼႆႉ ၸိူင်ႉၼၼ်ၸိူင်ႉၼႆ။ ဢူဝ်ႇၶေႇ ပေႃးပီႈၼွင်ႉၶဝ်ယူႇမိူင်းၼၼ်ႉ ၵႂႃႇႁႃတူၺ်းလႆႈၶႃႈ။ သႃၶႃမၼ်းမီးတီႈၼၼ်ႈတီႈၼႆႈ ၵႂႃႇတူၺ်းလႆႈၶႃႈ။ တႄႉႁႃႉ တႄႉႁႃႉၼႆ။ ဢူဝ်ႇၶေႇ ယႃႇပေယုမ်ႇပိူၼ်ႈငၢႆႈၶႃႈ။ လဵပ်ႈႁဵၼ်းၼမ်ၼမ်ၶႃႈၼေႃႈ၊ လဵပ်ႈႁဵၼ်းၼမ်ၼမ် ယႃႇပေယုမ်ႇၽႂ်ငၢႆႈငၢႆႈၶႃႈ။ မႂ်ႇသုင် ပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ် ၽူႈပၼ်ႁႅင်းတင်းသဵင်ႈၶႃႈ။ သင်ၸိူဝ်ႉဝႃႈထုၵ်ႇၸႂ်ၵေႃႈ ၵူတ်းလၢႆႉ ၵူတ်းသျႄးၼႆၶႃႈၼႃႈ။ သင်ၸိူဝ်ႉဢမ်ႇထုၵ်ႇၸႂ်ၵေႃႈ ၶၢမ်ႈပႅတ်ႈ။ ပၢႆႉပၢႆး ၵေႃႈၸပ်းၵၼ်မႂ်ႇၶႃႈ။